မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 12 ၶမ်ႈ ပီတႆး 2115 ၼီႈ ႁူပ်ႉထူပ်းၵၼ်ၼႂ်းႁူဝ်ၶေႃႈ ၽိုၼ်လိၵ်ႈပိုၼ်ၽၢဝ်ႇတွပ်ႇၵႄႈ SSPP Info ၸွမ်းလူၺ်ႈႁူဝ်ၶေႃႈ သင်ႇၶႃႇၸဝ်ႈလႄႈ ၵူၼ်းမိူင်းၵမ်ႈၽွင်ႈ ႁဵတ်းသၢင်ႈပၢင်ၵုမ် တႃႇႁူမ်ႈၵၼ်သၢၼ်ၶတ်း SSPP SSA။ ၶေႃႈယိူင်းဢၢၼ်း ပၢင်ၵုမ်သင်ႇၶႃႇၸဝ်ႈလႄႈ ၵူၼ်းမိူင်း ဢမ်ႇၸႂ်ႈၼင်ႇ SSPP Info ပိုၼ်ၽၢဝ်ႇမၢပ်ႇၼႄ။ မိူဝ်ႈဝၼ်းထီႉ 1 10 လိူၼ် ပီ 2021 SSPP Info ပိုၼ်ၽၢဝ်ႇဢွၵ်ႇမႃးဝႃႈ ယူႇတီႈမုၵ်ႉၸုမ်းသင်ႇၶႃႇၸဝ်ႈ ၼႂ်းမိူင်းတႆးပွတ်းၸၢၼ်း လၢႆၸႄႈဝဵင်း မိူၼ်ၼင်ႇ ၸႄႈဝဵင်းမိူင်းပၼ်ႇ၊ ၸႄႈဝဵင်းလၢႆးၶႃႈ၊ ၸႄႈဝဵင်းၼမ်ႉၸၢင်၊ ၸႄႈဝဵင်းပၢင်လူင် ၸိူဝ်းၼႆႉ ႁူမ်ႈၵၼ်ၸတ်းႁဵတ်းပၢင်ၵုမ်တီႈပၢင်လူင် ပိူဝ်ႈတႃႇၶွတ်ႇၽွတ်ႈမုၵ်ႉၸုမ်းၼိုင်ႈဢၼ်သေ ႁူမ်ႈၵၼ်သၢၼ်ၶတ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဝႃႈၼႆ ၸိူင်ႉၼင်ႇၼႆ။ လိူဝ်သေၼၼ်ႉ ၼႂ်းၽိုၼ်လိၵ်ႈၼၼ်ႉ ယင်းလႆႈႁၼ်မီးလွင်ႈမၢပ်ႇၼႄဝႆႉထႅင်ႈလၢႆလၢႆၶေႃႈ။ လွင်ႈဢၼ်ပိုၼ်ၽၢဝ်ႇဢွၵ်ႇမႃးၼင်ႇၼႆၼႆႉ မၼ်းပဵၼ်ၶေႃႈၵၢဝ်ႇႁႃမၢပ်ႇၼႄလၢႆလၢႆၵူၺ်း၊ ဢမ်ႇမီးလွင်ႈတၢင်းမၼ်ႈမႅၼ်ႈၸိုဝ်ႈၸႂ်ႈသင်။ ဢၼ်သင်ႇၶႃႇၸဝ်ႈလၢႆၸႄႈဝဵင်း ႁဵတ်းပၢင်ၵုမ်ၵၼ်ၼၼ်ႉ လွင်ႈတၢင်းမၼ်းမီးၼင်ႇႁိုဝ် လႆႈတႄႇမႃးမိူဝ်ႈလႂ် ၸိူင်ႉႁိုဝ်တႄႉတႄႉၼႆၼၼ်ႉ ထုၵ်ႇလီလႆႈပိုၼ်ၽၢဝ်ႇတွပ်ႇၵႄႈၶိုၼ်း ႁႂ်ႈမီးလွင်ႈပိုတ်ႇပၢင်ႇ ပွင်ႇၸႅင်ႈလႅင်းၸႂ်ၵၼ်ယူႇၼႆလႄႈ ယူႇတီႈၸုမ်းႁၢင်ႈႁႅၼ်းပိူင်ၶွတ်ႇၽွတ်ႈ ဢၼ်လႆႈတၢင်ႇထိုင်တီႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး လႆႈၶႂၢင်ႉယဝ်ႉသေ မႃးလူင်းႁဵတ်းၸွမ်းၶၵ်ႉၵၼ်ၼၼ်ႉ ၸင်ႇပိုၼ်ၽၢဝ်ႇတွပ်ႇၵႄႈၸႅင်ႈလႅင်း ဢၼ်ပဵၼ်တႄႉမီးတႄႉမၼ်းမႃးၼင်ႇၼႆယဝ်ႉ။ သင်ႇၶႃႇၸဝ်ႈၼႂ်းမိူင်းၼွၵ်ႈမိူင်းတင်းလၢႆ ႁၼ်ထိုင်ဝႃႈ တႃႇတေၸွႆႈၵႄႈလိတ်ႈပၼ်ႁႃ ၼႂ်းမိူင်းတႆးႁဝ်းလႆႈၽွင်ႈၼၼ်ႉ သင်ႇၶႃႇလႄႈၵူၼ်းမိူင်း ထုၵ်ႇလီလႆႈသၢၼ်မိုဝ်း ႁူမ်ႈႁႅင်းၵၼ်သေ ၵႄႈလိတ်ႈၸင်ႇတေလႆႈ။ တႃႇသင်ႇၶႃႇလႄႈၵူၼ်းမိူင်း တေသၢၼ်မိုဝ်းၵၼ် ႁူမ်ႈၵၼ်ၵႄႈလိတ်ႈပၼ်ႁႃၼၼ်ႉ ထုၵ်ႇလီၽွတ်ႈၸုမ်းမၼ်းသေႁဵတ်း။ တႃႇတေၽွတ်ႈၸုမ်းမၼ်းၼၼ်ႉ ထုၵ်ႇဝႆႈလဝ်ႈယွၼ်းထိုင် ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ႁႂ်ႈဢွၼ်ႁူဝ်သင်ႇၶႃႇလႄႈၵူၼ်းမိူင်း ၽွတ်ႈႁႅၼ်းၵေႃႇႁူမ်ႈသၢင်ႈသင်ႇၶႃႇလႄႈၵူၼ်းမိူင်း ၵႄႈလိတ်ႈပၼ်ႁႃၼႂ်းမိူင်းတႆးၼႆယဝ်ႉ။ ၵွပ်ႈၼႆ ဝၢႆးသေမုၵ်ႉၸုမ်းပိူင်ၶွတ်ႇၽွတ်ႈ ဢုပ်ႇၵုမ်ၵၼ်ၸဵတ်းပွၵ်ႈယဝ်ႉ ၸင်ႇလႆႈမီးမႃးပိူင်ၶွတ်ႇၽွတ်ႈ ဢၼ်သႂ်ႇၸိုဝ်ႈဝႃႈ ၵေႃႇႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇလႄႈၵူၼ်းမိူင်းတႆးသေ တမ်းဝၢင်းယိူင်းဢၢၼ်းလႄႈ မူႇပိူင်မီးဝႆႉၼင်ႇၼႆယဝ်ႉ။ ၶေႃႈယိူင်းဢၢၼ်း ၼိုင်ႈ၊ တႃႇဢုပ်ႇဢူဝ်းၵႄႈလိတ်ႈပၼ်ႁႃ လွင်ႈသိုၵ်းတႆးသွင်ၸုမ်း ပိုတ်ႇပၢင်တိုၵ်းၸူးၵၼ် တီႈၼႂ်းမိူင်းတႆး။ သွင်၊ တႃႇတေၸွႆႈထႅမ်လွင်ႈယၢပ်ႇၽိုတ်ႇ ပေႃႈမႄႈၵူၼ်းမိူင်း ၸိူဝ်းထူပ်းၺႃးၽေးပၢင်တိုၵ်းၼႂ်းမိူင်းတႆး။ သၢမ်၊ တႃႇသၢၼ်ၶတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ႁႂ်ႈမီးလွင်ႈတြႃးၽဵင်ႇပဵင်း။ သီႇ၊ တႃႇၵမ်ႉယၼ်ပၼ်လွင်ႈၽွမ်ႉႁူမ်ႈၵူႈၸၢဝ်းၶိူဝ်းၼႂ်းမိူင်းတႆး။ မူႇပိူင် ၼိုင်ႈ၊ တေဢဝ်ၶေႃႈသဵင်ၵၢင်ၸႂ်ၵူၼ်းမိူင်းလႄႈ သင်ႇၶႃႇပဵၼ်ယႂ်ႇသေ ၵႄႈလိတ်ႈႁဵတ်းသၢင်ႈၵႂႃႇ။ သွင်၊ ၵေႃႇႁူမ်ႈသၢင်ႈႁဝ်း တေဢဝ်ၶေႃႈသဵင်ၸႂ်ၵူၼ်းမိူင်းလႄႈ သင်ႇၶႃႇပဵၼ်ယႂ်ႇသေ ၵႄႈလိတ်ႈပၼ်ႁႃ ပၢင်တိုၵ်းတႆးသွင်ၸုမ်းလႄႈ လွင်ႈတုမ်ႉတိူဝ်ႉပေႃႈမႄႈၵူၼ်းမိူင်းၼၼ်ႉၵႂႃႇ။ သၢမ်၊ ၵေႃႇႁူမ်ႈသၢင်ႈႁဝ်း တေၸုၵ်းမၼ်ႈၼိူဝ်လွင်ႈတြႃးၽဵင်ႇပဵင်းသေ ဢုပ်ႇဢူဝ်းၵႄႈလိတ်ႈၵႂႃႇ။ သီႇ၊ ပေႃးမီးၵူၼ်းပၢႆႈၽေးသိုၵ်းမႃးၸိုင် ၵေႃႇႁူမ်ႈသၢင်ႈႁဝ်း တေဢမ်ႇၸႅၵ်ႇၸိူဝ်ႉၶိူဝ်းသေ ၸွႆႈထႅမ်ၵႂႃႇ။ ႁႃႈ၊ တႃႇလွင်ႈငမ်းယဵၼ်လႄႈ လွင်ႈၽွမ်ႉႁူမ်ႈၼႂ်းမိူင်းတႆး တေမီးမႃးၼၼ်ႉ ၵေႃႇႁူမ်ႈသၢင်ႈႁဝ်း တေၵပ်းသိုပ်ႇၵွင်ႉသၢၼ်ၸူး တၢင်ႇမူႇတၢင်ႇၸုမ်းသေ ႁဵတ်းသၢင်ႈၵႂႃႇ။ ႁူၵ်း၊ တႃႇသၢၼ်ၶတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ ၵေႃႇႁူမ်ႈသၢင်ႈႁဝ်း တေၸုၵ်းယၢၼ်ၼိူဝ် ၶေႃႈပိုၼ်ၽၢဝ်ႇသုၼ်ႇလႆႈသုၼ်ႇပဵၼ်မုၵ်ႉၸုမ်းၸၢတ်ႈၸိုင်ႈလုမ်ႈၾႃႉ UN သေ ႁဵတ်းသၢင်ႈၵႂႃႇ။ ပေႃးမႃးတူၺ်းၼႂ်းယိူင်းဢၢၼ်းလႄႈ မူႇပိူင် ဢၼ်ၵေႃႇႁူမ်ႈသၢင်ႈငမ်းယဵၼ်သင်ႇၶႃႇလႄႈၵူၼ်းမိူင်းတႆး တမ်းဝႆႉၼႆႉၸိုင် မၼ်းၸႅင်ႈလႅင်းလီၼႃႇ။ ၵေႃႇႁူမ်ႈသၢင်ႈဢၼ်တိုၵ်ႉၽွတ်ႈယူႇၼႆႉ မၼ်းပဵၼ်မုၵ်ႉၵေႃႇဢၼ်တေႁဵတ်းႁႂ်ႈ တွၼ်ႈတႃႇတပ်ႉသိုၵ်းတႆးသွင်တပ်ႉသိုၵ်း မီးၽွၼ်းလီ၊ တႃႇၸွႆႈထႅမ်ႁၵ်ႉသႃသၢႆၸႂ်ၵူၼ်းသိုၵ်းၵူၼ်းမိူင်း၊ တႃႇၸွႆႈထႅမ်ၵူၼ်းမိူင်းပၢႆႈၽေး၊ တႃႇလွင်ႈၸၢဝ်းၶိူဝ်းၼႂ်းမိူင်း မီးလွင်ႈႁူမ်ႈမိုဝ်းၵၼ်လႄႈ မီးလွင်ႈၽဵင်ႇပဵင်းတြႃး။ SSPP Info သမ်ႉသႂ်ႇႁူဝ်ၶေႃႈပိုၼ်ၽၢဝ်ႇဢွၵ်ႇဝႆႉဝႃႈ သင်ႇၶႃႇၸဝ်ႈလႄႈၵူၼ်းမိူင်းၵမ်ႈၽွင်ႈ ႁဵတ်းသၢင်ႈပၢင်ၵုမ် တႃႇႁူမ်ႈၵၼ်သၢၼ်ၶတ်း SSPP SSA ၼႆၼႆႉ ဢဝ်ၶေႃႈမုၼ်းတီႈလႂ်မႃး။ ယိူင်းဢၢၼ်းလူင်ၵေႃႇႁူမ်ႈသၢင်ႈ ဢၼ်လႆႈႁဵတ်းယူႇၼႆႉ မၼ်းပဵၼ်တႃႇၽွၼ်းပၢင်ႈတပ်ႉသိုၵ်းတႆးသွင်တပ်ႉသိုၵ်း၊ တႃႇပုၼ်ႈၵူၼ်းပၢႆႈၽေးလႄႈ တႃႇၽွၼ်းလီပုၼ်ႈပၢင်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵမ်းလဵဝ်ၼႆႉယဝ်ႉ။ တီႈၼႂ်းၶေႃႈယိူင်းဢၢၼ်းလႄႈ မူႇပိူင်ၼႆႉ ၸႅင်ႈလႅင်းလီယူႇယဝ်ႉ။ ဝၢႆးသေႁဵတ်းပၢင်ၵုမ်ယဝ်ႉ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ၸင်ႇလႆႈဢွၵ်ႇလိၵ်ႈယိုၼ်ႈသူင်ႇထိုင်သင်ႇၶႃႇၸဝ်ႈၵူႈၸႄႈဝဵင်း ႁႂ်ႈလႆႈဢွၼ်ႁူဝ်ႁဵတ်းပၢင်ၵုမ်သင်ႇၶႃႇၵူၼ်းမိူင်း တႃႇပဵၼ်ၽွၼ်းလီၵူၼ်းမိူင်းၸိုင်ႈတႆးမႃးၼၼ်ႉယဝ်ႉ။ တႄႇဢဝ်ဝၼ်းထီႉ 22 9 လိူၼ် ပီ 2021 ထိုင်ဝၼ်းထီႉ 1 10 လိူၼ် ပီ 2021 ၼႆႉ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး လႆႈသူင်ႇယိုၼ်ႈထိုင်ၵႂႃႇၼၼ်ႉယဝ်ႉ မီးႁိမ်း 40 ၸႄႈဝဵင်း။ ဢၼ်ႁဵတ်းပၢင်ၵုမ်ယဝ်ႉၼၼ်ႉ မီးႁိမ်း 20 ၸႄႈဝဵင်း။ ဢၼ်တိုၵ်ႉတေသူင်ႇလိၵ်ႈလႄႈ တိုၵ်ႉႁၢင်ႈႁႅၼ်းတႃႇႁဵတ်းပၢင်ၵုမ်ယူႇၼၼ်ႉၵေႃႈ မီးဝႆႉထႅင်ႈ။ ၼႂ်းလိၵ်ႈ SSPP Info ပိုၼ်ၽၢဝ်ႇမိူဝ်ႈဝၼ်းထီႉ 1 10 လိူၼ် ပီ 2021 ၼၼ်ႉ မီးဝႆႉၶေႃႈမၢပ်ႇၼႄသီႇၶေႃႈ။ ၶေႃႈထီႉၼိုင်ႈ၊ သင်ႇၶႃႇၸဝ်ႈၼႂ်းမိူင်းတႆးပွတ်းၸၢၼ်း ဢွၼ်ႁူဝ်ႁဵတ်းပၢင်ၵုမ်တီႈပၢင်လူင် တႃႇသၢၼ်ၶတ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA။ ၶေႃႈထီႉသွင်၊ ၼင်ႇႁိုဝ်မုၵ်ႉၸုမ်းၼႆႉ တေၽေႃႇၼမ်ႉၼႄတူဝ်လႆႈ ၶေႃႈယိူင်းဢၢၼ်းၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေၶၢမ်ႇသဵင်ႈငိုၼ်းတွင်း ၶိူင်ႈၵမ်ႉၵႅမ်လႄႈ လွင်ႈၵိၼ်ယမ်ႉ ၵူႈလွင်ႈလွင်ႈၵႂႃႇ။ သၢမ်၊ သင်ႇၶႃႇၸဝ်ႈလႄႈ ၵူၼ်းမိူင်းၼႂ်းဝဵင်းၵမ်ႈၽွင်ႈ လၵ်ႉႁဵတ်းသၢင်ႈပၢင်ၵုမ်လပ်ႉလပ်ႉ ပိူဝ်ႈတႃႇသၢၼ်ၶတ်း SSPP။ ၶေႃႈမၢႆ 4၊ ဢိင်ဢဝ်ၶေႃႈၵႂၢမ်းၽူႈထတ်းသၢင် ဢၼ်ဢမ်ႇႁတ်းပိုတ်ႇၸိုဝ်ႈ ဢမ်ႇႁူႉဝႃႈပဵၼ်ၽႂ်ၼၼ်ႉသေ မႃးသိုပ်ႇပိုၼ်ၶေႃႈမုၼ်းၽိတ်းပိူင်ႈဝႃႈ RCSS ယူႇၽၢႆႇလင် ဢဝ်ႁႅင်းသင်ႇၶႃႇလႄႈၵူၼ်းမိူင်းသေ ၶႂ်ႈသၢၼ်ၶတ်း SSPP ၸိူဝ်းၼႆႉပဵၼ်ၶေႃႈမုၼ်းၽိတ်းပိူင်ႈတင်းမူတ်း။ ၶေႃႈမၼ်ႈမႅၼ်ႈတႄႉ ၶေႃႈထီႉ 1 ၶေႃႈဢၼ်ဝႃႈ သင်ႇၶႃႇၸဝ်ႈၼႂ်းမိူင်းတႆးပွတ်းၸၢၼ်း ဢွၼ်ႁူဝ်ႁဵတ်းပၢင်ၵုမ် တီႈပၢင်လူင် တႃႇသၢၼ်ၶတ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆၼၼ်ႉ ဢမ်ႇၸႂ်ႈသေဢိတ်း။ တီႈတႄႉမၼ်း ဢမ်ႇဝႃႈပွတ်းႁွင်ႇပွတ်းၸၢၼ်း ဢမ်ႇၸႂ်ႈမွၵ်ႈသီႇၸႄႈဝဵင်းၼၼ်ႉၵူၺ်း ဢၼ်လႆႈသူင်ႇလိၵ်ႈၸူးၵႂႃႇယဝ်ႉ မီးႁိမ်း 40 ၸႄႈဝဵင်း၊ ဢၼ်ႁဵတ်းပၢင်ၵုမ်ယဝ်ႉ မီးႁိမ်း 20 ၸႄႈဝဵင်း။ ၼႂ်းဢၼ်ႁဵတ်းပၢင်ၵုမ်ယဝ်ႉၼၼ်ႉ တၢင်းပွတ်းႁွင်ႇ တႄႇထုင်ႉမၢဝ်းထိုင်ၵေးသီး မိူင်းၼွင်ၼႆႉ မီး 10 ၸႄႈဝဵင်း။ ၵွပ်ႈၼႆ ပေႃးမႃးတူၺ်းတီႈၼႆႈၸိုင် ၸႅင်ႈလႅင်းယူႇဝႃႈ ဢမ်ႇၸႂ်ႈၼႂ်းသီႇၸႄႈဝဵင်းမိူင်းတႆးပွတ်းၸၢၼ်းၵူၺ်း တိုၼ်းပဵၼ်တင်းမိူင်းတႆးပတ်းပိုၼ်ႉၼႆယဝ်ႉ။ ပၢင်ၵုမ်ၵေႃႈ ဢမ်ႇၸႂ်ႈပၢင်ၵုမ်တႃႇသၢၼ်ၶတ်း ပဵၼ်ပၢင်ၵုမ်တႃႇလွင်ႈၽွမ်ႉႁူမ်ႈၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼၼ်ႉယဝ်ႉ။ ၶေႃႈမၢႆ 2 ၶေႃႈဢၼ်ဝႃႈ ၼင်ႇႁိုဝ်မုၵ်ႉၸုမ်းတေၽေႃႇၼမ်ႉၼႄတူဝ်လႆႈ ၶေႃႈယိူင်းဢၢၼ်းၶဝ်ၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေၶၢမ်ႇသဵင်ႈငိုၼ်းတွင်း ၶိူင်ႈၵမ်ႉၵႅမ်လႄႈ လွင်ႈၵိၼ်ယမ်ႉၵူႈလွင်ႈလွင်ႈၵႂႃႇၼႆႉၵေႃႈ ဢမ်ႇၸႂ်ႈလႃးလႃး။ ပၢင်ၵုမ်ဢၼ်လႆႈႁဵတ်းမႃးတင်းသဵင်ႈၸိူဝ်းၼႆႉ ၵူၼ်းၼႂ်းမုၵ်ႉၸုမ်း RCSS ယင်းဢမ်ႇလႆႈႁူႉသေၵေႃႉ ယင်းဢမ်ႇမႃးၵွင်ႉၵၢႆႇၵၼ်သေဢိတ်း။ ၶေႃႈမၢႆ 3 ၶေႃႈဢၼ်ဝႃႈ သင်ႇၶႃႇၸဝ်ႈလႄႈၵူၼ်းမိူင်းၼႂ်းၸႄႈဝဵင်းၵမ်ႈၽွင်ႈ လၵ်ႉႁဵတ်းပၢင်ၵုမ်လပ်ႉလပ်ႉ ပိူဝ်ႈတႃႇသၢၼ်ၶတ်း SSPP ၼႆၼၼ်ႉ SSPP Info တေဢမ်ႇလႆႈၶေႃႈမုၼ်းမၼ်းလီႁိုဝ်။ တီႈတႄႉ တႃႇႁဵတ်းပၢင်ၵုမ်ၼႆႉ လႆႈၽိတ်ႈမွၵ်ႇသင်ႇၶႃႇလႄႈၵူၼ်းမိူင်း ၸုမ်းပႃႇတီႇၵၢၼ်မိူင်း ၸုမ်းတူင်ႇဝူင်းၵူၼ်းလႄႈ ၸုမ်းၵေႃလိၵ်ႈလၢႆးၸိူဝ်းၼႆႉသေ ႁဵတ်းမႃးၵႂၢင်ႈၵႂၢင်ႈၶႂၢင်ၶႂၢင်ယူႇ ဢမ်ႇလႆႈမီးလွင်ႈလၵ်ႉႁဵတ်းပၢင်ၵုမ်လပ်ႉသင်။ ၶေႃႈမၢႆ 4 ၶေႃႈၵႂၢမ်းၽူႈထတ်းသၢင်ဢၼ် SSPP Info ဢိင်မႃးတီႈဢၼ်ဝႃႈ RCSS ယူႇၽၢႆႇလင် ဢဝ်ႁႅင်းသင်ႇၶႃႇလႄႈၵူၼ်းမိူင်းသေ ၶႂ်ႈသၢၼ်ၶတ်း SSPP ၼႆတႄႉ ပေႃးပဵၼ်သိုဝ်ႇၶၢဝ်ႇ ဢၼ်တၢင်တူဝ်မုၵ်ႉၸုမ်းလူင်ၼိုင်ႈဢၼ် ဢမ်ႇလီလႆႈဢဝ် ၶေႃႈၵႂၢမ်းၽူႈဢမ်ႇႁတ်းပိုတ်ႇၸိုဝ်ႈ ၽူႈဢၼ်ၵူၼ်းတင်းလၢႆဢမ်ႇႁူႉၸၵ်းၼၼ်ႉ မႃးဢိင်သေပိုၼ်ၽၢဝ်ႇ။ လွင်ႈၼႆႉမၼ်းၸၢင်ႈႁဵတ်းႁႂ်ႈၵူၼ်းမိူင်းလႆႈႁပ်ႉႁူႉၶေႃႈမုၼ်းၽိတ်းပိူင်ႈ မၼ်းပဵၼ်ၸိမ်သႄႇၼိမ်ႇ ႁႂ်ႈသင်ႇၶႃႇလႄႈၵူၼ်းမိူင်းႁၢင်ႇယၢၼ်ၵၼ်ၵူၺ်း။ ၵွပ်ႈၼႆ ယူႇတီႈသင်ႇၶႃႇၸဝ်ႈၼႂ်းၸိုင်ႈတႆး ၸိူဝ်းဢၼ်လႆႈဝူၼ်ႉသွၼ်ႇလွင်ႈလီ ဢဝ်မႅတ်ႉတႃႇၼမ်းၼႃႈသေႁဵတ်းမႃးၼႆႉ မီးတၢင်းၸႂ်လဵၵ်ႉၶေႃးၶူမ်ၸွမ်း လွင်ႈဢၼ် SSPP Info ဢွၵ်ႇၶေႃႈပိုၼ်ၽၢဝ်ႇမႃးၸိူဝ်းၼႆႉတႄႉတႄႉဝႃႈဝႃႈယဝ်ႉ။ ၽွင်းသင်ႇၶႃႇလႄႈၵူၼ်းမိူင်းဢွၼ်ၵၼ်မႆႈၸႂ်သေ ဝူၼ်ႉသွၼ်ႇႁႃလၢႆးတၢင်းလီယူႇၼႆႉ SSPP Info သမ်ႉဢဝ်ၶေႃႈမုၼ်းၽိတ်းပိူင်ႈၸိူင်ႉၼႆမႃးပိုၼ်ၽႄႈၼႆႉ ဢမ်ႇထုၵ်ႇလီပဵၼ်သေဢိတ်း။ ၶေႃႈမုၼ်းၽိတ်းပိူင်ႈဢၼ်ၼႂ်း SSPP Info ပိုၼ်ၽၢဝ်ႇမႃးၸိူဝ်းၼႆႉ မၼ်းၸၢင်ႈမီးၽွၼ်းႁၢႆႉတုမ်ႉယွၼ်ႈတေႃႇၵူၼ်းမိူင်းႁဝ်းတႄႉတႄႉ။ မၼ်းပဵၼ်ၶေႃႈမုၼ်းဢၼ်ၶႂ်ႈမႃးၸိမ်ႁႂ်ႈသင်ႇၶႃႇၸဝ်ႈတႅၵ်ႇယၢႆႈၵၼ် ပွတ်းႁွင်ႇပွတ်းၸၢၼ်း။ မၼ်းႁဵတ်းႁႂ်ႈၵူၼ်းတင်းၼမ်ႁၼ်ၽိတ်းၼိူဝ်သင်ႇၶႃႇ ႁၼ်ၽိတ်းၼိူဝ်မုၵ်ႉၸုမ်းဢၼ်ႁဵတ်းသၢင်ႈလွင်ႈလီ။ မၼ်းႁဵတ်းႁႂ်ႈသင်ႇၶႃႇလႄႈၵူၼ်းမိူင်းတင်းလၢႆ ႁၼ်ၽိတ်းၼိူဝ်မူႇပိူင်လႄႈၽူႈဢွၼ်ႁူဝ်ၼႂ်း SSPP ၶိုၼ်း။ မၼ်းႁဵတ်းႁႂ်ႈလွင်ႈလီၵၼ်ၼႂ်းၸိူဝ်ႉၸၢတ်ႈ တိူဝ်းႁၢင်ႇယၢၼ်ၵၼ်လႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇၽွမ်ႉႁူမ်ႈ ဝၢၼ်ႈမိူင်းဢမ်ႇၵတ်းယဵၼ်ၵူၺ်း။ လွင်ႈၸိူဝ်းၼႆႉ ယူႇတီႈ SSPP Info ထုၵ်ႇလီဝူၼ်ႉသွၼ်ႇတႄႉတႄႉယဝ်ႉ။ SSPP Info ၵေႃႈပိုၼ်ၽၢဝ်ႇတၢင်တူဝ်မုၵ်ႉၸုမ်း SSPP/SSA လႆႈၶေႃႈမုၼ်းၽိတ်းပိူင်ႈ ပိုၼ်ၽၢဝ်ႇၸိူင်ႉႁိုဝ်ၵေႃႈလီ ဢၼ်ၸဝ်ႈႁၼ်ၽူင်းႁၼ်လၢတ်ႈၼၼ်ႉတႄႉ ယူႇတီႈသင်ႇၶႃႇလႄႈၵူၼ်းမိူင်း ႁူမ်ၸူမ်းႁၼ်လီၸွမ်းတႄႉယဝ်ႉ။ ၸဵမ်မိူဝ်ႈဝႃႈတႄႇႁဵတ်းသၢင်ႈလႄႈသင် ၼႂ်းယိူင်းဢၢၼ်းလႄႈသင် မူႇပိူင်လႄႈသင်ၸိူဝ်းၼႆႉ တိုၼ်းမီးလွင်ႈသိုဝ်ႈယူဝ်း တိုၼ်းယူႇၽၢႆႇၸဵင်ႇလီသေႁဵတ်း တိုၼ်းယူႇၽၢႆႇလီသေမုင်ႈဢၼ်ဝႃႈလႄႈ တိုၼ်းပဵၼ်ၽွၼ်းပၢင်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉၼႆၼၼ်ႉ ၸႅင်ႈလႅင်းလီယူႇယဝ်ႉ။ ပိူဝ်ႈၼၼ်လႄႈ ၼႂ်းၸုမ်းႁၢင်ႈႁႅၼ်းပိူင်ၶွတ်ႇၽွတ်ႈလႄႈ သင်ႇၶႃႇၵူၼ်းမိူင်း ၸိူဝ်းဢၼ်လႆႈႁဵတ်းပၢင်ၵုမ်မႃးၼႆႉ ၸင်ႇလႆႈၶိုၼ်းဢုပ်ႇၵုမ်သွၼ်ႇၸၢင်ႈတူၺ်းလီလီသေ တွပ်ႇၵႄႈသပ်းလႅင်း တႃႇႁႂ်ႈၵူၼ်းမိူင်းတင်းလၢႆ လႆႈမီးလွင်ႈၸႅင်ႈလႅင်း လႆႈၶေႃႈမုၼ်းဢၼ်မၼ်ႈမႅၼ်ႈမၼ်းမႃးၼင်ႇၼႆယဝ်ႉ။ ၶေႃႈတိုၵ်းသူၼ်းႁူမ်ႈမိုဝ်း ပေႃႈမႄႈပီႈၼွင်ႉ ၵူၼ်းမိူင်းႁဝ်းတင်းသဵင်ႈ လွင်ႈတုၵ်ႉၶ လွင်ႈယၢပ်ႇၽိုတ်ႇ လွင်ႈတဵၵ်းတဵင် လွင်ႈတၢင်းလူႉသုမ်းလူင် ဢၼ်လုၵ်ႉတီႈပၢင်တိုၵ်းသေပဵၼ်မႃးၼၼ်ႉ ႁဝ်းၶႃႈလႆႈႁူႉႁၼ်လီလီယဝ်ႉလႄႈ ၼင်ႇႁိုဝ် လွင်ႈတၢင်းၸိူဝ်းၼႆႉတင်းသဵင်ႈတေသုတ်းယဵၼ် ၵူၼ်းမိူင်းလႆႈၵတ်းယဵၼ်သိူဝ်းသႃႇလူမ်ၸႂ် ဢမ်ႇမီးလွင်ႈၵူဝ်လႄႈသင်ၼၼ်ႉ ၶႅၼ်းတေႃႈဢွၼ်ၵၼ်ဝႄႈပၼ် လွင်ႈႁဵတ်းၶၢဝ်ႇပွမ် လွင်ႈလၢတ်ႈၵႂၢမ်းတႅၵ်ႇယႅၵ်ႈ လွင်ႈသေႃႇသူၼ်းႁႂ်ႈမီးလွင်ႈပႅင်းၸင်းၼိူဝ်မုၵ်ႉၸုမ်း ၼိူဝ်ၸၢဝ်းၶိူဝ်းၸိူဝ်းၼၼ်ႉသေ ယၢမ်းလဵဝ် သင်ႇၶႃႇၸဝ်ႈလႄႈၵူၼ်းမိူင်း ႁူမ်ႈမိုဝ်းၶွၼ်ႈႁႅင်းၵၼ် ၸွႆႈထႅမ်ၵႄႈပၼ်ယူႇယဝ်ႉလႄႈ ၶႅၼ်းတေႃႈဢဝ်တူဝ်ဢဝ်ၸႂ် လုၵ်ႉတိုၼ်ႇၶိုၼ်ႈမႃးၸွႆႈထႅမ်ၵၼ် ႁူမ်ႈႁႅင်းႁဝ်းၵူႈၸဝ်ႈၵူႈၵေႃႉ ၵူႈဝၢၼ်ႈၵူႈဝဵင်းတင်းသဵင်ႈသေၵမ်းၼႆ ႁႂ်ႈလႆႈယိုၼ်ႈမိုဝ်းပိုၼ်ၽၢဝ်ႇ တုၵ်းယွၼ်းထိုင်မႃးၼင်ႇၼႆဢေႃႈ။ ၸုမ်းႁၢင်ႈႁႅၼ်းပိူင်ၶွတ်ႇၽွတ်ႈ ၵေႃႇႁူမ်ႈသၢင်ႈငမ်းယဵၼ်သင်ႇၶႃႇလႄႈၵူၼ်းမိူင်း ဝၼ်းထီႉ 2 10 လိူၼ် ပီ 2021။